မႂ်ႇသုင်ၶႃႈ ၶႃႈတေမႃးလူဢၢၼ်ႇၼႂ်းပပ်ႉၽိုၼ်ၼႆႉၶႃႈၼႃႈ။ ပပ်ႉမၢႆတွင်းႁႅင်းၵၢၼ်ယၢၼ်မိူင်း 2026 ႁႂ်ႈမီးလွင်ႈႁူမ်ႇလူမ်ႈတႃႇႁႅင်းၵၢၼ်ယၢၼ်မိူင်းၼႆၶႃႈဢေႃႈ။ ဢၼ်ၼႆႉၵေႃႈယူႇတီႈ MAP Foundation ၶဝ်ႁဵတ်းဝႆႉၶႃႈၼႃႈ။ ႁဝ်းၵေႃႈလူဢၢၼ်ႇတူၺ်းၸွမ်းၵၼ်ၶႃႈ။ မျၢတ်ႈတူဝ်ၼႆႉၵေႃႈ ၶုမ်ႇလႆႈမႃး မီးသင်ၽွင်ႈၼႆၶႃႈၼေႃႈ။ ဢၼ်လမ်ႇလွင်ႈမၼ်းမီးသင်ၽွင်ႈ ႁဝ်းၵေႃႈမႃးဢၢၼ်ႇတူၺ်းဝႃႈ တႃမုင်ႈ ဝီႇသျိၼ်ႇ ပဵၼ်သင်ၼႆၶႃႈၼေႃႈ။ ဝီႇသျိၼ်ႇမၼ်းတႅမ်ႈဝႆႉဝႃႈ ၼင်ႇႁိုဝ်ပၢၼ်ၽဝႁႅင်းၵၢၼ်ယၢၼ်မိူင်း ၸိူဝ်းလုၵ်ႉမိူင်းမၢၼ်ႈမႃး ပေႃးတေၶိုၵ်ႉ တေႃႈၶႃႈ ပေႃးတေၶိုၵ်ႉတွၼ်းလိူဝ်သေၵဝ်ႇလႄႈ ဢမ်ႇမီးလွင်ႈၸႅၵ်ႇယႅၵ်ႈသေ ၶဝ်ႈထိုင်လွင်ႈသုၼ်ႇလႆႈသုၼ်ႇပဵၼ်ႁႅင်းၵၢၼ်ၼႆၶႃႈဝႃႈ။ ယိူင်းမၢႆဝႃႈ မီႇသျိၼ်ႇၼေႃႈ။ ၼိုင်ႈ ၼင်ႇႁိုဝ်ႁႅင်းၵၢၼ်ယၢၼ်မိူင်း ၶဝ်ႈထိုင်လွင်ႈၶေႃႈမုၼ်း ၶဝ်ႈထိုင်လွင်ႈၵမ်ႉထႅမ်ၵူႈပိူင်လႄႈ ၶဝ်ႈႁူမ်ႈပႃးၼႂ်းလွင်ႈတူင်ႉၼိုင်ၵူႈၽၢႆႇၵူႈပၢႆး။ သွင် တိုၵ်းတေႃးလွင်ႈၶီႇၼဵၵ်းတဵၵ်းတဵင် ၼိူဝ်ႁႅင်းၵၢၼ် ၸိူဝ်းႁဵတ်းၵၢၼ်ၵူႈပိူင်ပိူင် ၼႂ်းၸိုင်ႈထႆး။ သၢမ် ပူၵ်းပွင်တူင်ႇဝူင်းႁႅင်းၵၢၼ်ယၢၼ်မိူင်း ဢမ်ႇဝႃႈပၢႆးတူဝ်ပၢႆးၸႂ်လႄႈ ပၢႆးတူင်ႇဝူင်းၵူၼ်း ႁႂ်ႈမီးလွင်ႈၶိုၼ်ႈယႂ်ႇတိူဝ်းတွၼ်း။ သီႇ ပူၵ်းပွင်ၼမ်ႉၵတ်ႉႁႅင်းၵၢၼ် ၼင်ႇႁိုဝ်ပေႃးတေမီးသုၼ်ႇၶဝ်ႈႁူမ်ႈ ၼႂ်းၵၢၼ်တိုၵ်းသူၼ်း မၵ်းမၼ်ႈပၵ်းပိူင် ဢၼ်ၵဵဝ်ႇၶွင်ႈႁႅင်းၵၢၼ် ၼႂ်းၸိုင်ႈထႆး။ ႁႃႈ ၼင်ႇႁိုဝ်တေမီးပိုၼ်ႉတီႈ တွၼ်ႈတႃႇႁႅင်းၵၢၼ် ၸိူဝ်းပဵၼ်ၼၢင်းယိင်း လႆႈၸႂ်ႉတိုဝ်းသုၼ်ႇလႆႈၸဝ်ႈၵဝ်ႇလႄႈ ၽိူမ်ႉထႅမ်ၼမ်ႉၵတ်ႉၸဝ်ႈၵဝ်ႇ။ ႁူၵ်း တိုၵ်းႁူၺ်းလႄႈ ပၼ်ႁႅင်းဢီး ႁႂ်ႈႁႅင်းၵၢၼ်ယၢၼ်မိူင်း ပေႃးမီးသုၼ်ႇလႆႈၶွၼ်ႈတူမ်လႄႈ ၵေႃႇတင်ႈမုၵ်ႉၸုမ်းႁႅင်းၵၢၼ် မုၵ်ႉၸုမ်းၵူၼ်းႁႅင်းၵၢၼ်ၼႆၶႃႈ။ ၸဵတ်း ၵိုတ်းယိုတ်းလွင်ႈၸႅၵ်ႇၽႄၵူႈပိူင်ပိူင်ၼႆၶႃႈ။ လီလီ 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 ၼွၼ်းၼႆႉ ၼွၼ်းၼႆႉ။ ယိူင်းဢၢၼ်းၼႆၶႃႈ ဢွပ်ႉၸႅၵ်ႉတိပ်ႉၼႆၶႃႈၼေႃႈ။ ၼင်ႇႁိုဝ်မၢႆမီႈၵူႈပိူင် ဢၼ်ၵဵဝ်ႇၶွင်ႈၸွမ်းႁႅင်းၵၢၼ်ယၢၼ်မိူင်း ႁႂ်ႈပေႃးမၵ်းမၼ်ႈလႆႈသေ ၸႂ်ႉတိုဝ်းလႆႈတႄႉ ၸွမ်းၼင်ႇၽွၼ်းပၢင်ႈ ပိူင်သုၼ်ႇလႆႈသုၼ်ႇပဵၼ်ၵူၼ်း ၼင်ႇႁိုဝ်တူင်ႇဝူင်းႁႅင်းၵၢၼ်ယၢၼ်မိူင်း ပေႃးတေမီးဢွင်ႈတီႈႁဵတ်းၵၢၼ် ငၢႆႈငႅမ်ႈလူမ်ၸႂ်လႄႈ မီးလွင်ႈယူႇသဝ်းၵိၼ်သၢင်ႈ ၵိုမ်းမၼ်ႈတိူဝ်းတွၼ်း ၼင်ႇႁိုဝ်တူင်ႇဝူင်းထႆး ပေႃးတေပွင်ႇၸႂ်ပၼ်ငဝ်းလၢႆးႁႅင်းၵၢၼ်ယၢၼ်မိူင်း ဢၼ်ပဵၼ်ယူႇသေလႄႈ ႁႂ်ႈမီးလွင်ႈလူတ်းယွမ်းၵၢၼ်ၸႅၵ်ႇၽႄႁိၼ်ႉၼႄ ၼိူဝ်ႁႅင်းၵၢၼ် ၼႆၶႃႈၼေႃႈ ပီႈၼွင်ႉၶႃႈ။ ဢေႃႈၶႃႈ ၼႆႉၵေႃႈပဵၼ် ဢၼ်တႅမ်ႈဝႆႉတီႈၼႂ်းပပ်ႉမၢႆတွင်းႁႅင်းၵၢၼ်ယၢၼ်မိူင်း ဢၼ်လၢင်းသုတ်းတႄႉၵေႃႈ မၼ်းတေမီးတႃမုင်ႈလႄႈ ယိူင်းမၢႆၼေႃႈ ယိူင်းဢၢၼ်းၼႆၶႃႈ ပီႈၼွင်ႉၶႃႈ။ ၵေႃႈပေႃးမႃးလူတူၺ်းၸိူင်ႉၼၼ်ၼႆၵေႃႈ ပွင်ႇဝႃႈတႄႉ ၸုမ်းဢၼ်လူလွမ်ႁႅင်းၵၢၼ်ယၢၼ်မိူင်းၼႆႉ မီးတႃမုင်ႈၸိူင်ႉႁိုဝ် ယိူင်းမၢႆၸိူင်ႉႁိုဝ် ယိူင်းဢၢၼ်းၸိူင်ႉႁိုဝ်ၼႆ ႁူႉၵႂႃႇၽွင်ႈၶႃႈၼေႃႈ။ ႁဝ်းၶႃႈၸင်ႇၵွႆႈလဵပ်ႈႁဵၼ်းထႅင်ႈ ၵမ်းၼႃႈၼႃႈၶႃႈၼေႃႈ ပီႈၼွင်ႉၶႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ ၼႂ်းတွၼ်ႈၼႆႉၵေႃႈ တေမႃးလူဢၢၼ်ႇၼႄပၼ် ပပ်ႉမၢႆတွင်းႁႅင်းၵၢၼ်ယၢၼ်မိူင်း 2026 ၼႆႉထႅင်ႈၼႆၶႃႈၼေႃႈ။ ၶႃႈတေဢၢၼ်ႇတီႈၼႃႈလိၵ်ႈဢၼ်ၼႆႉထႅင်ႈၶႃႈၼေႃႈ။ ဢၼ်မီးႁူဝ်ၶေႃႈဝႃႈ လွင်ႈႁူမ်ႇလူမ်ႈတႃႇႁႅင်းၵၢၼ်ယၢၼ်မိူင်းၼႆၶႃႈ။ လွင်ႈႁူမ်ႇလူမ်ႈတႃႇႁႅင်းၵၢၼ်မိူင်း ယၢၼ်မိူင်း ဢၼ်ဝႃႈၼႆႉၼႆၶႃႈၼေႃႈ ပဵၼ်လွင်ႈၶၢႆႉတီႈယူႇၵူၼ်း ၸွမ်းၼင်ႇၵၢင်ၸႂ်ၶဝ် လူၺ်ႈမီးၵုင်ႇမီးမုၼ် ႁိုဝ်ဢမ်ႇၼၼ်ၵေႃႈ မီးၵုင်ႇသိၵ်ႉၶႃႇလႄႈ ပဵၼ်ၶၵ်ႉတွၼ်ႈ ဢမ်ႇဝႃႈၼႂ်းၸိုင်ႈမိူင်းလႄႈ ၶၢမ်ႈလႅၼ်လိၼ်ၵႂႃႇတၢင်ႇမိူင်းၼႆၶႃႈ။ ယိူင်းမၢႆသုင်သုတ်းၵေႃႈ ပဵၼ်ၵၢၼ်ၶၢႆႉတီႈယူႇ မီးလွင်ႈႁူမ်ႇလူမ်ႈၸွမ်းၼင်ႇ သုၼ်ႇလႆႈသုၼ်ႇပဵၼ်ၵူၼ်း မီးလွင်ႈလွတ်ႈၽေးလႄႈ လွင်ႈယူႇၵိၼ်ၶႅမ်ႉလႅပ်ႈ တႃႇႁႅင်းၵၢၼ်ယၢၼ်မိူင်း ၵူႈၶၵ်ႉတွၼ်ႈ ၸဵမ်မိူဝ်ႈတႄႇဢွၵ်ႇၶၢဝ်းတၢင်းၼၼ်ႉ ႁွတ်ႈထိုင်ဝႆႉတၢင်ႇမိူင်းၼႆၶႃႈ။ ၶၵ်ႉၵၢၼ်လမ်ႇလွင်ႈၶွင်လွင်ႈလွတ်ႈၽေး ၸွမ်းၼင်ႇပၢႆးဝူၼ်ႉၼႆၸိုင် ၵၢၼ်တႅပ်းတတ်း ႁႅင်းၵၢၼ်ယၢၼ်မိူင်း တိုၼ်းလူဝ်ႇလႆႈၶဝ်ႈထိုင်ၶေႃႈမုၼ်းဢၼ်မၢၼ်ႇမႅၼ်ႈ လႄႈ ၶိုတ်းတၼ်း ၵဵဝ်ႇလူၺ်ႈသုၼ်ႇလႆႈသုၼ်ႇပဵၼ် ပၵ်းပိူင်ပေႃႇလသီႇလႄႈ သဵၼ်ႈတၢင်းဢၼ်ထုၵ်ႇမႅၼ်ႈ ၸွမ်းမၢႆမီႈ ဢၼ်ပဵၼ်ၽႃႇသႃႇၵႂၢမ်းလၢတ်ႈႁႅင်းၵၢၼ်ၼႆၶႃႈ။ ထႅင်ႈတွၼ်ႈၶႃႈၼေႃႈ သဵၼ်ႈတၢင်းဢၼ်ထုၵ်ႇမႅၼ်ႈၸွမ်းမၢႆမီႈ တေလႆႈပဵၼ်သဵၼ်ႈတၢင်းဢၼ်ထုၵ်ႇမၢႆမီႈ ပဵၼ်တၢင်းၵၢၼ်လႄႈ ၶဝ်ႈထိုင်လႆႈငၢႆႈ တႃႇၵူတ်ႇၸႅတ်ႈ တႃႇထတ်းထွင် ပိုၼ်းတူဝ်ႁႅင်းၵၢၼ်ၼႆၶႃႈ။ ၵၢၼ်ၵႅတ်ႇၶႄသုၼ်ႇလႆႈသုၼ်ႇပဵၼ် ႁႅင်းၵၢၼ်ယၢၼ်မိူင်း တိုၼ်းတေလႆႈႁပ်ႉၵၢၼ်ၵႅတ်ႇၶႄ လွင်ႈႁဵတ်းႁၢႆႉၸႃႉ ၵၢၼ်ၸႅၵ်ႇၽႄလႄႈ ၵၢၼ်လွၵ်ႇလႅၼ်ပေႉၵိၼ်ဢဝ်ၼမ်ႉမျၢတ်ႈ ၼိူဝ်ႁႅင်းၵၢၼ် ႁိုဝ်ဢမ်ႇၼၼ်ၵေႃႈ ထုၵ်ႇၵိၼ်ၸိၵ်းတွၵ်ႇၸွၵ်း ႁူမ်ႈပႃးၵၢၼ်ၶဝ်ႈထိုင်လွင်ႈမၢၼ်ႇမႅၼ်ႈၸွမ်းတြႃးလႄႈ ၵၢၼ်ၵႅတ်ႇၶႄတူင်ႇဝူင်းၵူၼ်းၼႆၶႃႈၼေႃႈ။ ယဝ်ႉၵေႃႈ ၵၢၼ်ပၼ်ဢႃႇၼႃႇဢမ်းၼၢတ်ႈ ႁႅင်းၵၢၼ်ယၢၼ်မိူင်း မီးဢႃႇၼႃႇဢမ်းၼၢတ်ႈ ၼႂ်းၵၢၼ်တႅပ်းတတ်း ၵဵဝ်ႇလူၺ်ႈလွင်ႈၶၢႆႉတီႈယူႇလႄႈ မီးသုၼ်ႇၶဝ်ႈႁူမ်ႈလႆႈ ၼႂ်းတူင်ႇဝူင်း ဢိၵ်ႇပႃးၵၢၼ်ပၢႆးမၢၵ်ႈမီး လွင်ႈႁပ်ႉဢဝ်ပုၼ်ႈၽွၼ်း လူင်ပွင်ၸိုင်ႈ ၼၢႆးၸၢင်ႈလႄႈ ၽူႈမီးသုၼ်ႇႁူမ်ႈ လူဝ်ႇလႆႈဢဝ်ပုၼ်ႈၽွၼ်း ၼႂ်းၵၢၼ်ၵႅတ်ႇၶႄသုၼ်ႇလႆႈသုၼ်ႇပဵၼ်ၵူၼ်းလႄႈ ႁႅင်းၵၢၼ်ၼႆၶႃႈ ပီႈၼွင်ႉၶႃႈ။ ယဝ်ႉၵေႃႈ မၼ်းၸင်ႇၵွႆႈမီးမႃး ဢၼ်တေသပ်းလႅင်းၵႂႃႇ ႁူဝ်ယွႆႈၵမ်းလႂ်ၶႃႈၼႃႈ ပီႈၼွင်ႉၶႃႈ။ ဢၼ်ၼႆႉတႄႉၵေႃႈ ပဵၼ်လွင်ႈႁူမ်ႇလူမ်ႈတႃႇႁႅင်းၵၢၼ်ယၢၼ်မိူင်းၼႆႉ မီးၼႂ်းပပ်ႉၶွင် ပပ်ႉမၢႆတွင်းႁႅင်းၵၢၼ်ယၢၼ်မိူင်း 2026 ၼႆၶႃႈ။ မႂ်ႇသုင်ၶႃႈ ပီႈၼွင်ႉၶႃႈ။ ၼႆႉၵေႃႈ ပဵၼ်ၼႂ်းပပ်ႉမၢႆတွင်းႁႅင်းၵၢၼ်ယၢၼ်မိူင်းထႅင်ႈၼႆၶႃႈၼေႃႈ။ ၶႃႈဢၢၼ်ႇၵႂႃႇယဝ်ႉ လၢႆၼႃႈ လၢႆၼႃႈတႄႉ မၼ်းတိုၵ်ႉမီးမၢင်လဵဝ်ၵူၺ်းၼႆၶႃႈၼေႃႈ။ ၵမ်းၼႆႉ ႁဝ်းၶႃႈၵႂႃႇထႅင်ႈမၢင်ၼိုင်ႈ ၵေႃႈဝႆႉဝႃႈပဵၼ် EP 3 ၼႆၶႃႈၼေႃႈ။ ႁူဝ်ၶေႃႈမၼ်းတႅမ်ႈဝႆႉဝႃႈၶႃႈၼႃႈ လွင်ႈပဵၼ်တႄႉ လွင်ႈၶွင်ႈၶမ်လႄႈ လွင်ႈၶဵင်ႇတႃႉၼႆၶႃႈၼေႃႈ။ ပႅၵ်ႉသမ်ႉဝႃႈ မီးပၢႆးဝူၼ်ႉႁၢင်ႈလီဝႆႉသေတႃႉ လွင်ႈပဵၼ်တႄႉမီးတႄႉမၼ်းသမ်ႉ ႁႅင်းၵၢၼ်ယၢၼ်မိူင်း လႆႈႁူပ်ႉထူပ်းလွင်ႈၶွင်ႈၶမ်တင်းၼမ် ဢၼ်ၵဵတ်ႇၶႂၢင်ႉဝႆႉ ၼင်ႇႁိုဝ်တေဢမ်ႇၶဝ်ႈထိုင် လွင်ႈလွတ်ႈၽေးဢၼ်ၸတ်းၸၢင်ႇၼႆၶႃႈ။ ၸိူဝ်းဢမ်ႇပဵၼ်ဢၢၼ်ႇလိၵ်ႈၼႆၵေႃႈ ဢၢၼ်ႇၸွမ်းၶႃႈ တေပဵၼ်ၵေႃႉပဵၼ်သႄႈၵၼ်ၼႆၶႃႈၼႃႈ။ ပေႃးဢၢၼ်ႇလိၵ်ႈၼႆ ပိူၼ်ႈဝႃႈၸႂ်ၼိမ်ၼႆၶႃႈ။ ဢေႃႈ ယဝ်ႉၵေႃႈ တေဢမ်ႇပေႃးတၼ်းဝူၼ်ႉၼမ်ၼႆၶႃႈ။ ၼိုင်ႈ ၶဝ်ႈထိုင်လႆႈၸၼ်ႉထၢၼ်ႈလႄႈ ၶေႃႈမုၼ်းၼႆၶႃႈ access ၼႆၶႃႈၼေႃႈ။ ၶေႃႈမုၼ်းဢၼ်ၶဝ်ႈထိုင်ယၢပ်ႇ ၶေႃႈမုၼ်းဢၼ်ၵဵဝ်ႇၵပ်းသုၼ်ႇလႆႈသုၼ်ႇပဵၼ်လႄႈ ပေႃႇလသီႇ ၸိူဝ်းၼၼ်ႉ ၵမ်ႈပႃႈၼမ် သုၵ်ႉသၵ်ႉၼႆၶႃႈၼေႃႈ ဢမ်ႇမီးပႃးၽႃႇသႃႇၶွင်ႁႅင်းၵၢၼ်ယၢၼ်မိူင်း ပိုၼ်ၽႄႈပၼ်ၼႆၶႃႈ။ ပၼ်ႁႃလွင်ႈၽိုၼ်လိၵ်ႈၽိုၼ်လၢႆးၼႆၶႃႈ။ ႁႅင်းၵၢၼ်ယၢၼ်မိူင်း ၵမ်ႈပႃႈၼမ် ဢမ်ႇမီးဝတ်းဝႂ်ၵုမ်ႇထူၼ်ႈ ဢမ်ႇၼၼ် ဢမ်ႇမီးဝတ်းဝႂ်ဢၼ်မၢၼ်ႇမႅၼ်ႈ ယွၼ်ႉဝႃႈလွင်ႈလႅၵ်ႈလၢႆႈပေႃႇလသီႇ ၵႃႈၸႂ်ႉၸၢႆႇသုင်လႄႈ ၶၵ်ႉတွၼ်ႈၵၢၼ်တေႃႇဢႃႇယုဝတ်းဝႂ် ဢၼ်သုၵ်ႉယုင်ႈၼၼ်ႉသေ ႁဵတ်းႁႂ်ႈႁႅင်းၵၢၼ်မၢင်ၸိူဝ်း ဢမ်ႇၶဝ်ႈထိုင်သုၼ်ႇလႆႈသုၼ်ႇပဵၼ်လႄႈ ၽွၼ်းလီဢၼ်ထုၵ်ႇလီလႆႈႁပ်ႉၼႆၶႃႈ။ ဢၼ်ၼႆႉပွင်ႇဝႃႈတႄႉၵေႃႈ တႃႇတေမီးဝတ်းဝႂ် မၼ်းမီးလွင်ႈၶွင်ႈၶမ်ၸိူင်ႉၼႆ။ သွင် ႁၢင်ႇၵႆလွင်ႈၵႅတ်ႇၶႄႁႄႉၵင်ႈၼႆၶႃႈ protection gaps ၼႆၶႃႈၼေႃႈ။ ႁႅင်းၵၢၼ်ၵမ်ႈပႃႈၼမ် ၼၢႆးၸၢင်ႈဢမ်ႇလူင်းသဵၼ်ႈမၢႆ ประกันสังคม ပၼ် ဢမ်ႇၼၼ် ၺႃးပႅတ်ႉလႅၼ်ၸိူဝ်းၼႆႉ မိူၼ်ၼင်ႇ မိူဝ်ႈႁႅင်းၵၢၼ်တေၵႂႃႇၸႂ်ႉသုၼ်ႇၵၢၼ်ယူတ်းယႃသေ ၸင်ႇလႆႈႁူႉဝႃႈ ၼၢႆးၸၢင်ႈဢမ်ႇလႆႈသႂ်ႇသဵၼ်ႈမၢႆၶဝ်ႈ ประกันสังคม ပၼ်လႄႈ ၺႃးလွၵ်ႇလႅၼ်ပူၼ်ႉပႅၼ်သုၼ်ႇလႆႈသုၼ်ႇပဵၼ်ၼႆၶႃႈ။ ဢၼ်ၼႆႉၵေႃႈမီးၶႃႈၼႃႈ ပီႈၼွင်ႉၶႃႈ။ မၢင်ၸိူဝ်း ၼၢႆးၸၢင်ႈၼႆႉ ငိုၼ်းလႆႈႁၵ်းၵႂႃႇယူႇၵူႈလိူၼ်ၼႆႉ ၵႃႈဝႃႈ ဢမ်ႇၵႂႃႇသႂ်ႇပၼ်ၶႃႈ ประกันสังคม ၸိူဝ်းၼႆႉၶႃႈၼႃႈ။ ၽေးၶဵၼ်တႃႇၸုမ်းၵူၼ်းၸိူဝ်းမီးႁႅင်းဢေႇ ပေႃႇပၢင်ၼႆၶႃႈ။ ႁႅင်းၵၢၼ်ၸိူဝ်းပဵၼ်ၵူၼ်းႁဵတ်းၵၢၼ်ၼႂ်းႁိူၼ်းယေးပိူၼ်ႈ ၸၢင်ႈမီးၽေးၼမ်လိူဝ်ႁႅင်းၵၢၼ်တၢင်ႇၸိူဝ်း ယွၼ်ႉဝႃႈၵၢၼ်ဢၼ်ၶဝ်ႁဵတ်းၼၼ်ႉ ဢမ်ႇမီးၼႂ်းပၵ်းပိူင်သုၼ်ႇလႆႈသုၼ်ႇပဵၼ်ႁႅင်းၵၢၼ်။ ပေႃးပဵၼ်မႄႈဝၢၼ်ႈၸိုင် မိူဝ်ႈတေၸႂ်ႉသုၼ်ႇလိုဝ်ႈၵိူတ်ႇလုၵ်ႈၼၼ်ႉ ၸၢင်ႈၺႃးလိုပ်ႈဢွၵ်ႇ ဢမ်ႇၼၼ် တဵၵ်းတဵင်ႁႂ်ႈၸႂ်ႉဝၼ်းလိုဝ်ႈၵၢၼ်တႅၼ်းၼၼ်ႉယဝ်ႉၼႆၶႃႈ။ ဢၼ်ၼႆႉ မၢင်ၸိူဝ်းမႄႈဝၢၼ်ႈၸိူဝ်းၵႂႃႇႁဵတ်းၵၢၼ်ၼႂ်းႁိူၼ်းပိူၼ်ႈၶႃႈၼႃႈ ထိုင်တီႈဝႃႈ ပႃးတွင်ႉမႃး ၸပ်းတွင်ႉမႃးၼႆၵေႃႈ တႃႇတေလႆႈလိုဝ်ႈၵေႃႈ ဢမ်ႇလႆႈလိုဝ်ႈ ဢမ်ႇလႆႈလိုဝ်ႈသေဢမ်ႇၵႃး ပေႃးဝႃႈ မႅၼ်ႈၵမ်ႉသင်ထုၵ်ႇၵေႃႈ လိုပ်ႈဢွၵ်ႇၸိူင်ႉၼႆၶႃႈၼႃႈ။ ဢၼ်ၼႆႉတေတုၵ်ႉၶၶၢၼ်ၸႂ်ၸိူင်ႉၼႆၶႃႈ။ သၢမ်ၶႃႈ လွင်ႈၽဵင်ႇပဵင်းလႄႈလွင်ႈၵူဝ် justice and fear ၼႆၶႃႈၼေႃႈ။ ဢမ်ႇမီးလွင်ႈႁပ်ႉဢဝ်ပုၼ်ႈၽွၼ်းၼႆၶႃႈ။ ၼၢႆးၸၢင်ႈလႄႈၽူႈမီးပုၼ်ႈၽွၼ်း ၵႆႉလွၵ်ႇလႅၼ်ဢဝ်ၼမ်ႉမျၢတ်ႈ ၵိၼ်ၸိၵ်းတွၵ်ႇၸွၵ်းၼိူဝ်ႁႅင်းၵၢၼ် လူၺ်ႈဢမ်ႇလႆႈၺႃးတၢမ်ႇတၢင်းၽိတ်းၼႆၶႃႈၼေႃႈ။ ဢၼ်ၼႆႉၵေႃႈၸၢင်ႈမီးၶႃႈၼႃႈ။ မၢင်ၸိူဝ်းၼၢႆးၸၢင်ႈၼႆႉ ၵႆႉလႄႇၵိၼ်ၸိၵ်းတွၵ်ႇၸွၵ်းတေႃႇလုၵ်ႈၼွင်ႉၼေႃႈ ဢမ်ႇႁတ်းတေႃႇသူႈ တုၵ်းယွၼ်းသုၼ်ႇလႆႈသုၼ်ႇပဵၼ်ၼႆၶႃႈ။ ႁႅင်းၵၢၼ်ယၢၼ်မိူင်းၵမ်ႈပႃႈၼမ် ဢမ်ႇႁူႉသုၼ်ႇလႆႈၸဝ်ႈၵဝ်ႇတႄႉတႄႉ ဢမ်ႇၼၼ် ၵူဝ်ႁႄတႃႇတေဢွၵ်ႇၼႃႈဢွၵ်ႇတႃ ၵွပ်ႈဝူၼ်ႉဝႃႈ ယူႇၼႂ်းၸၼ်ႉထၢၼ်ႈပဵၼ်ၵူၼ်းယၢၼ်မိူင်း ဢမ်ႇမီးတၢင်းလိူၵ်ႈၼႆသေ လႆႈယွမ်းႁပ်ႉပဵၼ် လႆႈယွမ်းႁပ်ႉ ဝႃႈ ပဵၼ်ၵွပ်ႈၵၢမ်ႇဢမ်ႇလီၼႆ တႅၼ်းတီႈတေတုၵ်းယွၼ်းသုၼ်ႇလႆႈၽဵင်ႇပဵင်းၼႆၶႃႈ ပီႈၼွင်ႉၶႃႈ။ ၸိူဝ်းၼႆႉၵေႃႈ ၸၢင်ႈမီးမႃးၶႃႈၼႃႇ။ ဢၼ်ၼႆႉၵေႃႈ ယူႇတီႈတႂ်ႈႁူဝ်ၶေႃႈဝႃႈ လွင်ႈပဵၼ်တႄႉ လွင်ႈၶွင်ႉၶမ် လႄႈ လွင်ႈၶဵင်ႇတႃႉၼႆၶႃႈၼေႃႈ။ ႁႅင်းၵၢၼ် ၸၢင်ႈမီးလွင်ႈၶဵင်ႇတႃႉၸိူင်ႉႁိုဝ်ၼႆၶႃႈၼေႃႈ။ ႁဝ်းၶႃႈတေၸင်ႇလူဢၢၼ်ႇၵႂႃႇထႅင်ႈၵမ်းလႄႈၶႃႈၼေႃႈ ပီႈၼွင်ႉၶႃႈ။ ဢၼ်ၼႆႉ ၼႃႈတီႈသူၼ်ၸႂ်ၶႃႈၼႃႇ ပပ်ႉဢၼ်ၼႆႉ ပဵၼ်ပပ်ႉမၢႆတွင်းႁႅင်းၵၢၼ်ယၢၼ်မိူင်း ယူႇတီႈမႅပ်ႉၶဝ်ဢွၵ်ႇဝႆႉၶႃႈၼႃႇ ပီႈၼွင်ႉၶႃႈ။ ႁႅင်းၵၢၼ်ယၢၼ်မိူင်းၼႆႉ ပွင်ႇဝႃႈ ၵူၼ်းၸိူဝ်းဢၼ်လုၵ်ႉတၢင်းမိူင်းတႆး ၼၼ်ႉၵေႃႈ လုၵ်ႉတၢင်ႇမိူင်း ႁႂ်ႈမႃးႁဵတ်းၵၢၼ်မိူင်းထႆးၼၼ်ႉ ပိူၼ်ႈမီးၶွပ်ႇမီးပိူင်မၼ်း ပၼ်ဝႆႉၸိူင်ႉၼႆ။ သင်ၸိူဝ်ႉဝႃႈ ႁႅင်းၵၢၼ်ဢမ်ႇလဵပ်ႈႁဵၼ်း ဢမ်ႇတူၺ်းတႄႉၵေႃႈ ၸၢင်ႈသုမ်းသုၼ်ႇၼႆၶႃႈၼေႃႈ ပီႈၼွင်ႉၶႃႈ။ ဢေႃႈၶႃႈ ပေႃးၼၼ် ႁဝ်းၶႃႈ ပႂ်ႉတူၺ်းထႅင်ႈတွၼ်ႈၼႃႈၶႃႈၼႃႈ။ ႁဝ်းၶႃႈမႃးတူၺ်းၼႂ်းပပ်ႉမၢႆတွင်းႁႅင်းၵၢၼ်ယၢၼ်မိူင်းထႅင်ႈၶႃႈၼေႃႈ။ ဢေႃႈၶႃႈ ၼႆႉၵေႃႈ သုၼ်ႇလႆႈႁႅင်းၵၢၼ်တႃႇၵူၼ်း တေၶဝ်ႈမႃးႁဵတ်းၵၢၼ်ၼႂ်းမိူင်းထႆးၼၼ်ႉ ထုၵ်ႇလီႁူႉၼႆၶႃႈ ပီႈၼွင်ႉၶႃႈ။ ထွမ်ႇတူၺ်းၶႃႈၼႃႈ ဢၼ်ၼႆႉ ထုၵ်ႇလီႁူႉတႄႉၶႃႈ။ ထၢမ်ၼႆၶႃႈၼေႃႈ ႁႅင်းၵၢၼ်ယၢၼ်မိူင်း ဢၼ်ၶဝ်ႈမႃးႁဵတ်းၵၢၼ်ၼႂ်းမိူင်းထႆး လႆႈၵႃႈၸၢင်ႈဝၼ်းၵႃႈႁိုဝ်ၼႆၶႃႈ။ ဢေႃႈ တွပ်ႇၼႆၶႃႈၼေႃႈ ၼႂ်းမိူင်းထႆး မီးၵႃႈၸၢင်ႈၶၼ်ႈတႅမ်ႇ ဢမ်ႇမိူၼ်ၵၼ်။ တီႈၼိုင်ႈလႄႈတီႈၼိုင်ႈၵေႃႈ ၵႃႈၸၢင်ႈၶၼ်ႈတႅမ်ႇ ပႅၵ်ႇပိူင်ႈၵၼ်ယူႇ။ ၵႃႈၸၢင်ႈဢေႇသုတ်း 1 ဝၼ်း 337 ဝၢတ်ႇၼႆၶႃႈၼေႃႈ၊ 337 ဝၢတ်ႇၼႆၶႃႈ။ သုင်သုတ်းၵေႃႈ 400 ဝၢတ်ႇ 400 ဝၢတ်ႇၼႆၶႃႈၼေႃႈ။ ၵွပ်ႈၼၼ် ႁႅင်းၵၢၼ်ယၢၼ်မိူင်း ၸိူဝ်းၶဝ်ႈမႃးႁဵတ်းၵၢၼ်ၼႂ်းမိူင်းထႆး လူဝ်ႇလႆႈႁႃၶေႃႈမုၼ်း တႃႇတေလႆႈႁူႉဝႃႈ တူဝ်ၸဝ်ႈၵဝ်ႇၼၼ်ႉ ႁဵတ်းၵၢၼ်ယူႇၼႂ်းၸႄႈတွၼ်ႈလႂ်လႄႈ ၵႃႈၸၢင်ႈၶၼ်ႈတႅမ်ႇ 1 ဝၼ်းၵႃႈႁိုဝ်ၼႆၶႃႈၼႃႈ။ ပီႈၼွင်ႉၶႃႈ လူဝ်ႇလႆႈတူၺ်းဝႃႈ တီႈဢေႇသုတ်းၼႆႉ လႆႈ 337 ၼႃႈ၊ ယဝ်ႉၵေႃႈ တေႃႇထိုင် 400 ဝၢတ်ႇၶႃႈၼႃႈ ပီႈၼွင်ႉၶႃႈ။ ၵေႃႈယင်းမၼ်းတေဢိင်ၼိူဝ်ဢွင်ႈတီႈမၼ်းႁေလႄႈၼႆႉ တေပိူင်ႈၵၼ်ၵႂႃႇၼၼ်ႉၶႃႈၼေႃႈ။ တႃႇတွင်းၼႆၶႃႈ ၵႃႈၸၢင်ႈၶၼ်ႈတႅမ်ႇ ပဵၼ်ပိုၼ်ႉၶၢမ်ႇၵႃႈၸၢင်ႈ ဢၼ်လႆႈမၵ်းမၼ်ႈဝႆႉ။ ၼၢႆးၸၢင်ႈ တေဢမ်ႇလႆႈၸၢႆႇၵႃႈၸၢင်ႈတႅမ်ႇသေ မၢႆမီႈမၼ်းဝႆႉ မၢႆမီႈမၵ်းမၼ်ႈဝႆႉ လိူဝ်သေၼႃႈၵၢၼ် ဢၼ်မီးမၢႆမီႈပိုတ်ႇပၼ်ဝႆႉ။ လွင်ႈဝႃႈ ၼၢႆးၸၢင်ႈတေပၼ်ၵႃႈႁႅင်းလုၵ်ႈၸၢင်ႈၵႃႈႁိုဝ် ၵႃႈၸၢင်ႈၶၼ်ႈတႅမ်ႇၵေႃႈလႆႈ ၼၼ်ႉတႄႉ ယူႇတီႈတူၵ်းလူင်းလႆႈၸႂ်ၵၼ်ၵူၺ်းၼႆၶႃႈ ပီႈၼွင်ႉၶႃႈ။ ဢၼ်ၼၼ်ႉတႄႉၵေႃႈ တေယူႇဝႃႈ ၽၢႆႇတၢင်းၼၢႆးၸၢင်ႈလႄႈ တၢင်းၵူၼ်းႁဵတ်းၵၢၼ် တေတူၵ်းလူင်းၵၼ်ထႅင်ႈၵမ်းၼၼ်ႉၶႃႈၼေႃႈ။ မီးထႅင်ႈ ထၢမ် ႁႅင်းၵၢၼ်ယၢၼ်မိူင်း ဢၼ်ၶဝ်ႈမႃးႁဵတ်းၵၢၼ်ၼႂ်းမိူင်းထႆးၼႆႉ တေလႆႈၵႃႈၸၢင်ႈၶၼ်ႈတႅမ်ႇ မိူၼ်ၵၼ်ၵူႈၵေႃႉယူႇႁႃႉၼႆၶႃႈၼေႃႈ။ တွပ်ႇ ႁႅင်းၵၢၼ်ၼႂ်းမိူင်းထႆး ၵမ်ႈပႃႈၼမ် ဢမ်ႇဝႃႈပဵၼ်ၵူၼ်းထႆး ႁိုဝ် ႁႅင်းၵၢၼ်ယၢၼ်မိူင်းၵေႃႈယဝ်ႉ လႆႈႁပ်ႉၵႃႈၸၢင်ႈၶၼ်ႈတႅမ်ႇ ၸွမ်းၼင်ႇ မၢႆမီႈမၵ်းမၼ်ႈဝႆႉယူႇ။ ၵူၺ်းၵႃႈ မီးယူႇၵမ်ႈၽွင်ႈ ဢၼ်တေလႆႈႁပ်ႉၵႃႈၸၢင်ႈ ၸွမ်းၼင်ႇၼၢႆးၸၢင်ႈ တင်းလုၵ်ႈၸၢင်ႈ တူၵ်းလူင်းၵၼ်ႁင်းၵူၺ်း တေတႅမ်ႇသေၵႃႈၸၢင်ႈၶၼ်ႈတႅမ်ႇ။ ၵၢၼ်ၸိူဝ်းၼၼ်ႉၵေႃႈ တေပဵၼ်ၵၢၼ်ၽၢႆႇၽုၵ်ႇသွမ်ႈ ဢၼ်ၼၢႆးၸၢင်ႈၶဝ် တေၸၢင်ႈၽွင်းယၢမ်းလူဝ်ႇၵူၼ်းၵူၺ်း။ ထႅင်ႈဢၼ်ၼိုင်ႈၵေႃႈ ပဵၼ်ၵၢၼ်ၸွမ်းႁိူဝ်းတမ်ႇငႃႇ ၼႂ်းပၢင်ႇလၢႆႇၼႆၶႃႈ ပီႈၼွင်ႉၶႃႈ။ ဢၼ်ၼႆႉၵေႃႈ မၢင်ပွၵ်ႈမႃး ဢၼ်ငိုၼ်းၵႃႈၸၢင်ႈႁဝ်းၼၼ်ႉ တေၸၢင်ႈပိူင်ႈၸွမ်းၸိူဝ်းၼႆႉၵေႃႈ ပဵၼ်လႆႈၼႆၶႃႈ။ ထၢမ် သင်ၸိူဝ်ႉဝႃႈ ႁႅင်းၵၢၼ်ယၢၼ်မိူင်း ၶဝ်ႈမႃးႁဵတ်းၵၢၼ်ပဵၼ်မႄႈဝၢၼ်ႈၸိုင် ၸွင်ႇတေလႆႈၵႃႈၸၢင်ႈ ၸွမ်းၼင်ႇၵႃႈၸၢင်ႈၶၼ်ႈတႅမ်ႇ ယဝ်ႉၵေႃႈ တေလႆႈႁပ်ႉသုၼ်ႇလႆႈႁႅင်းၵၢၼ်ၸိူင်ႉႁိုဝ်ၽွင်ႈၼႆၶႃႈၼေႃႈ။ တွပ်ႇ ၵူၼ်းႁဵတ်းၵၢၼ်ၼႂ်းႁိူၼ်း ဢမ်ႇၼၼ် မႄႈဝၢၼ်ႈၼႂ်းမိူင်းထႆးၼႆႉ ၸႅၵ်ႇဢွၵ်ႇပဵၼ်သွင်မဵဝ်း။ မဵဝ်းၼိုင်ႈၼႆႉ ပဵၼ်မႄႈဝၢၼ်ႈ ဢၼ်ႁဵတ်းၵၢၼ်ၼႂ်းၶွမ်ႇပၼီႇ ႁပ်ႉႁဵတ်းလိူမ်ႈလႆႈမူတ်းသႂ် ၸိူဝ်းၼႆႉ တေထုၵ်ႇသူင်ႇၵႂႃႇ ႁဵတ်းလိူမ်ႈလႆႈမူတ်းသႂ် ၵူႈတီႈၵူႈတၢင်း။ မႄႈဝၢၼ်ႈမဵဝ်းၼႆႉ လႆႈႁပ်ႉလွင်ႈၵႅတ်ႇၶႄ ၸွမ်းၼင်ႇမၢႆမီႈၵႅတ်ႇၶႄႁႅင်းၵၢၼ်မီးလႄႈ မၢႆမီႈဢၼ်ၵဵဝ်ႇၵပ်းႁႅင်းၵၢၼ်ၵူႈလွင်ႈလွင်ႈ။ ထႅင်ႈမဵဝ်းၼိုင်ႈ ပဵၼ်မႄႈဝၢၼ်ႈ ဢၼ်ႁဵတ်းၵၢၼ်ပၼ်ၼႂ်းႁိူၼ်းၼၢႆးၸၢင်ႈၵူၺ်း ဢမ်ႇႁူမ်ႈပႃးၼႂ်းၵၢၼ်ပၢႆးမၢၵ်ႈမီးၶဝ်။ မႄႈဝၢၼ်ႈမဵဝ်းၼႆႉသမ်ႉ လႆႈႁပ်ႉလွင်ႈၵႅတ်ႇၶႄ ၸွမ်းၼင်ႇမၢႆမီႈ ထၢၼ်ႈၽွင်းလူင် ၵဵဝ်ႇၵပ်းႁႅင်းၵၢၼ်ႁဵတ်းၵၢၼ်ၼႂ်းႁိူၼ်း ၼႆႉသမ်ႉ တေလႆႈႁပ်ႉသုၼ်ႇလႆႈပႅၵ်ႇပိူင်ႈၵၼ် တင်းမဵဝ်းထီႉၼိုင်ႈၼၼ်ႉယူႇၽွင်ႈ မိူၼ်ၼင်ႇ လႆႈႁပ်ႉၵႃႈၸၢင်ႈ ၸွမ်းၼင်ႇၵႃႈၸၢင်ႈၶၼ်ႈတႅမ်ႇ မီးဝၼ်း လိုဝ် 1 ဝူင်ႈ 1 ဝၼ်း ႁဵတ်းၵၢၼ် 1 ဝၼ်း 8 ၸူဝ်ႈမူင်း လိုဝ် 1 ၸူဝ်ႈမူင်း မိူဝ်ႈဢမ်ႇယူႇလီတႄႉတႄႉၼၼ်ႉ မီးဝၼ်းလိုဝ်ၵၢၼ် 1 ပီ 30 ဝၼ်း လိုဝ်သေတႃႉ လႆႈႁပ်ႉၵႃႈၸၢင်ႈယူႇ။ မီးဝၼ်းလိုဝ်ၵဵဝ်ႇ ၾိင်ႈငႄႈၾိင်ႈထုင်း 13 ဝၼ်း ပႃးၸဵမ်ဝၼ်းႁႅင်းၵၢၼ်လုမ်ႈၾႃႉၼႆၶႃႈ ပီႈၼွင်ႉၶႃႈ။ ဢၼ်ၼႆႉၵေႃႈ ပဵၼ်ဢၼ်ႁႅင်းၵၢၼ်ထုၵ်ႇလီႁူႉတႄႉတႄႉၶႃႈၼႃႇ။ မီးဝၼ်းလိုဝ်ႁိူဝ်ႉလိုဝ်ၸႂ် 1 ပီ လိုဝ်လႆႈ 6 ဝၼ်း၊ ပေႃးမီးၵၢၼ်သုၼ်ႇတူဝ် 1 ပီ လိုဝ်လႆႈ 3 ဝၼ်း၊ ပေႃးၵိူတ်ႇလုၵ်ႈ 1 ပီ လိုဝ်လႆႈ 98 ဝၼ်းသေ လႆႈႁပ်ႉၵႃႈၸၢင်ႈတီႈၼၢႆးၸၢင်ႈ 50%။ မႄႈဝၢၼ်ႈမဵဝ်းၼႆႉၵေႃႈ ပိူဝ်ႈဢမ်ႇႁဵတ်းပရၵၼ်သင်ၶူမ်းလႆႈလႄႈ ဢမ်ႇလႆႈႁပ်ႉငိုၼ်းတီႈပရၵၼ်သင်ၶူမ်းထႅင်ႈ 50%။ သင်လႆႈႁဵတ်းၵၢၼ်ၼႂ်းဝၼ်းလိုဝ်ႈၸိုင် တေလႆႈႁပ်ႉၵႃႈၸၢင်ႈသွင်ပုၼ်ႈၼႆလူးၵွၼ်ႇၶႃႈ ပီႈၼွင်ႉၶႃႈ။ ဢၼ်ၼႆႉၵေႃႈ ၵိုင်ႇလီႁူႉၵၼ်ၶႃႈၼႃႇ ႁဵတ်းၵၢၼ်ၼႂ်းႁိူၼ်းၼႂ်းယေးၼၼ်ႉၶႃႈ။ ၸင်ႇၵွႆႈမႃးလူဢၢၼ်ႇထႅင်ႈၵမ်းၶႃႈၼႃႇ ၼႂ်းလမ်ႇလွင်ႈၶႃႈၼႃႇ ပီႈၼွင်ႉၶႃႈ။ မႂ်ႇသုင်ၶႃႈ ပီႈၼွင်ႉၶႃႈ။ ၵမ်းပူၼ်ႉၼၼ်ႉ ၶႃႈလႆႈလူဢၢၼ်ႇၼႄပၼ် ပပ်ႉလိၵ်ႈ ဢၼ်ပပ်ႉမၢႆတွင်းႁႅင်းၵၢၼ်ယၢၼ်မိူင်း 2026 ၼႆႉၶႃႈၼႃႇ။ ႁဝ်းၶႃႈမႃးသိုပ်ႇလူဢၢၼ်ႇတူၺ်းထႅင်ႈၼႆၶႃႈၼေႃႈ။ ႁဵတ်းသင်လႄႈဝႃႈၼၼ်ၼႆ ပပ်ႉလိၵ်ႈဢၼ်ၼႆႉ မၼ်းၵဵဝ်ႇၶွင်ႈၵၼ်တင်းႁႅင်းၵၢၼ်ၵူႈၵေႃႉၶႃႈၼႃႇ။ ပေႃးဝႃႈငိုၼ်းလိူၼ်ၸဝ်ႈၵဝ်ႇ ဢမ်ႇလႆႈၽဵင်ႇပဵင်းႁႃႉသင်ႁႃႉၼႆ တႄႉၵႂႃႇၸိူဝ်းၼၼ်ႉ ပေႃးဝႃႈၽႂ်ပႆႇလႆႈထွမ်ႇတူၺ်း ပႆႇလႆႈလူဢၢၼ်ႇတူၺ်း တၢင်းၼႃႈၼၼ်ႉၼႆ ၶႅၼ်းတေႃႈဢွၼ်ၵၼ်ၵႂႃႇတူၺ်းၶလိပ်ႉ ဢၼ်ၶႃႈတၢင်ႇဝႆႉဢၼ်ၵဝ်ႇၼၼ်ႉၼႆၶႃႈၼေႃႈ။ မိူဝ်ႈၼႆႉတႄႉၵေႃႈ ၵႂႃႇတွၼ်ႈမႂ်ႇၶႃႈ။ ထၢမ်ၼႆၶႃႈၼေႃႈ။ လုၵ်ႈၸၢင်ႈလူဝ်ႇလႆႈႁဵတ်းၵၢၼ် 1 ဝၼ်း လၢႆၸူဝ်ႈမူင်း ၸင်ႇလႆႈၵႃႈႁႅင်းၶၼ်ႈတႅမ်ႇၼႆၶႃႈၼေႃႈ။ တွပ်ႇၼႆၶႃႈ။ မၢႆမီႈထႆးမၵ်းမၼ်ႈဝႆႉဝႃႈ 1 ဝၼ်းႁဵတ်းၵၢၼ် 8 ၸူဝ်ႈမူင်း။ ပွင်ႇဝႃႈ မိူဝ်ႈလုၵ်ႈၸၢင်ႈႁဵတ်းၵၢၼ်တဵမ် 8 ၸူဝ်ႈမူင်းၵေႃႈ လူဝ်ႇလႆႈႁပ်ႉၵႃႈၸၢင်ႈၶၼ်ႈတႅမ်ႇယဝ်ႉၼႆၶႃႈ။ ပေႃးၼၢႆးၸၢင်ႈႁႂ်ႈလုၵ်ႈၸၢင်ႈႁဵတ်းၵၢၼ်ဝၼ်းလိုဝ်ႈၸိုင် ၼၢႆးၸၢင်ႈတေလႆႈၸၢႆႇၵႃႈႁႅင်းသွင်ပုၼ်ႈၼႆၶႃႈ ပီႈၼွင်ႉၶႃႈ။ ၵွပ်ႈပိူဝ်ႈၼၼ် ၼႂ်းပိူင်ၸိူဝ်းၼႆႉၵေႃႈ လမ်ႇလွင်ႈၶႃႈၼႃႇ။ သင်ၸိူဝ်ႉဝႃႈ မီးပေႃႈလဵင်ႉၼၢႆးၸၢင်ႈ ႁဵတ်းၸႂ်ႉႁဝ်းႁဵတ်းၵၢၼ် ဢႃႇလႃႇၼႃႇပူၼ်ႉတီႈ ထိုင်တီႈဢမ်ႇလႆႈၵႃႈၸၢင်ႈႁႃႉၼႆၵေႃႈ ဢဝ်ပိူင်ၸိူဝ်းၼႆႉၵႂႃႇလၢတ်ႈၶဝ်လႆႈၼႆၶႃႈၼေႃႈ။ ထၢမ်ၼႆၶႃႈ။ သင်လုၵ်ႈၸၢင်ႈႁဵတ်းၵၢၼ်ပူၼ်ႉ 8 ၸူဝ်ႈမူင်း ၸွင်ႇတေလႆႈႁပ်ႉၵႃႈၸၢင်ႈဢၼ်ပူၼ်ႉၶၢဝ်းယၢမ်းၼၼ်ႉႁိုဝ်ၼႆၶႃႈၼေႃႈ။ တွပ်ႇ သင်ၼၢႆးၸၢင်ႈၸႂ်ႉလုၵ်ႈၸၢင်ႈႁဵတ်းၵၢၼ်ၼမ်လိူဝ် 8 ၸူဝ်ႈမူင်းၵေႃႈ ႁွင်ႉဝႃႈႁဵတ်းၵၢၼ်ပူၼ်ႉၶၢဝ်းယၢမ်း။ လုၵ်ႈၸၢင်ႈမီးသုၼ်ႇလႆႈႁပ်ႉငိုၼ်းၵႃႈႁႅင်းဢၼ်ပူၼ်ႉၶၢဝ်းယၢမ်းၼၼ်ႉ 1 ၸူဝ်ႈမူင်း 1.5 ပုၼ်ႈ 1 ၸူဝ်ႈမူင်းၼႆႉ 1.5 ပုၼ်ႈ ၼႂ်းဝၼ်းႁဵတ်းၵၢၼ်ယူဝ်းယူဝ်း လႄႈ သင်ပဵၼ်ဝၼ်းလိုဝ်ႈၸိုင် 1 ၸူဝ်ႈမူင်းတေလႆႈႁပ်ႉ 3 ပုၼ်ႈၼႆၶႃႈၼေႃႈ ပီႈၼွင်ႉၶႃႈ။ ၼႆႉၵေႃႈ ၵႃႈၸၢင်ႈမၼ်းၶႃႈၼႃႇ။ သင်ဝႃႈ 1 ၸူဝ်ႈမူင်းၼႆႉၵေႃႈ သင်ဝႃႈ 1 ၸူဝ်ႈမူင်းၼႆႉ တေလႆႈ 1.5 ပုၼ်ႈ။ သင်ၸိူဝ်ႉဝႃႈပဵၼ်ဝၼ်းလိုဝ်ႈၸိုင်ၼႆ 1 ၸူဝ်ႈမူင်းၼႆႉ တေလႆႈပဵၼ် 3 ပုၼ်ႈၼႆၶႃႈၼေႃႈ ပီႈၼွင်ႉၶႃႈ။ မႃးထႅင်ႈ ထၢမ် လုၵ်ႈၸၢင်ႈဢၼ်ႁဵတ်းၵၢၼ်ၼၼ်ႉ ၸွင်ႇမီးဝၼ်းလိုဝ်ႈၼႆၶႃႈၼေႃႈ။ တွပ်ႇ လုၵ်ႈၸၢင်ႈမီးဝၼ်းလိုဝ်ႈသၢမ်သႅၼ်းၼႆၶႃႈ။ ၼိုင်ႈ ဝၼ်းလိုဝ်ႈၽဵၼ်ႈၽဵၼ်ႈ ဝၼ်းလိုဝ်ႈပုင်ႇမၢၼ်ႇၼၼ်ႉၼႆၶႃႈ။ မိူဝ်ႈႁဵတ်းၵၢၼ် 6 ဝၼ်းယဝ်ႉ တေလႆႈလိုဝ်ႈ 1 ဝၼ်းၼႆၶႃႈၼေႃႈ။ သွင် ဝၼ်းလိုဝ်ႈၵဵဝ်ႇၾိင်ႈငႄႈၾိင်ႈထုင်း 13 ဝၼ်းၼႆၶႃႈ ပီႈၼွင်ႉၶႃႈ။ ပႃးၸဵမ်ဝၼ်းႁႅင်းၵၢၼ်လုမ်ႈၾႃႉလႄႈ ၼႆၶႃႈၼေႃႈ။ သၢမ် ဝၼ်းလိုဝ်ႈ တႃႇလိုဝ်ႈႁိူဝ်ႉလိုဝ်ႈၸႂ် 1 ပီၼႆႉ တီႈသုတ်းမီး 6 ဝၼ်းၼႆၶႃႈ ပီႈၼွင်ႉၶႃႈ။ ၼႆႉၵေႃႈ ဢမ်ႇၸႂ်ႈဝႃႈ ၵူမ်ႈၼႃႈၵူမ်ႈတႃႁဵတ်းၵၢၼ်ယူႇတိၵ်းတိၵ်း ဢမ်ႇႁူႉသုၼ်ႇႁဝ်းၼႆၵေႃႈ တေၸၢင်ႈ ႁဝ်းၶႃႈတေၸၢင်ႈသုမ်းၼႆၶႃႈၼေႃႈ ပီႈၼွင်ႉၶႃႈ။ ဝၼ်းယွၼ်းလိုဝ်ႈသမ်ႉၼႆၶႃႈ လုၵ်ႈၸၢင်ႈမီးသုၼ်ႇယွၼ်းလိုဝ်ႈၼင်ႇၼႆၼႆၶႃႈ။ ၼိုင်ႈ မိူဝ်ႈဢမ်ႇယူႇလီ 1 ပီ လိုဝ်ႈလႆႈဢမ်ႇပူၼ်ႉ 30 ဝၼ်းၼႆၶႃႈ လူၺ်ႈလႆႈႁပ်ႉၵႃႈႁႅင်းၼႆၶႃႈၼေႃႈ။ 1 ပီၼႆႉၶႃႈၼႃႇ 1 ပီၼႆႉ လိုဝ်ႈလႆႈ 30 ဝၼ်းၼႆၶႃႈ လူၺ်ႈလႆႈႁပ်ႉၵႃႈႁႅင်းၼႆၶႃႈ။ သွင်ၼႆႉ ယွၼ်ႉမီးၵၢၼ်သုၼ်ႇတူဝ်ၼႆၶႃႈ။ လုၵ်ႈၸၢင်ႈမီးသုၼ်ႇယွၼ်းလိုဝ်ႈ တႃႇႁဵတ်းၵၢၼ်လမ်ႇလွင်ႈသုၼ်ႇတူဝ် 1 ပီ 3 ဝၼ်း လူၺ်ႈလႆႈႁပ်ႉၵႃႈႁႅင်းၼႆၶႃႈ။ သင်ဝႃႈမီးလွင်ႈတႃႇတေႁဵတ်းသုၼ်ႇတူဝ်ႁႃႉသင်ႁႃႉၼႆၵေႃႈ ယွၼ်းလိုဝ်ႈလႆႈ 1 ပီၼႆႉ 3 ဝၼ်းၼႆၶႃႈၼေႃႈ။ မိူဝ်ႈၵိူတ်ႇလုၵ်ႈၼၼ်ႉ လုၵ်ႈၸၢင်ႈမီးသုၼ်ႇယွၼ်းလိုဝ်ႈ 1 ပီ ၼိုင်ႈပွၵ်ႈလႂ် 120 ဝၼ်းၼႆၶႃႈ။ မၢႆမီႈဝၼ်းလိုဝ်ႈၵိူတ်ႇလုၵ်ႈဢၼ်မႂ်ႇၼႆႉ တေတႄႇၸႂ်ႉဝၼ်းထီႉ 7 ထၼ်းဝႃးၶူမ်း 2568 ၼႆၶႃႈၼေႃႈ။ ဢၼ်ၼႆႉၵေႃႈ မၵ်းမၼ်ႈမႃးၶႃႈၼေႃႈ။ လူၺ်ႈလုၵ်ႈၸၢင်ႈတေလႆႈႁပ်ႉၵႃႈၸၢင်ႈတီႈၼၢႆးၸၢင်ႈ 50% ၸွမ်းၼင်ႇမၢႆမီႈ ထႅင်ႈ 50% တႄႉ ပရၵၼ်သင်ၶူမ်းတေၸၢႆႇပၼ်ၼႆၶႃႈ ပီႈၼွင်ႉၶႃႈ။ သင်ဝႃႈ တေမီးလုၵ်ႈဢွၼ်ႇၸိူင်ႉၼႆၶႃႈၼႃႇ။ သင်ဝႃႈမီးပရၵၼ်သင်ၶူမ်းၼႆၵေႃႈ ၼၢႆးၸၢင်ႈ 50% ယဝ်ႉၵေႃႈ ပရၵၼ်သင်ၶူမ်း 50% ၼႆၶႃႈ။ လုၵ်ႈၸၢင်ႈတေလႆႈမီးပရၵၼ်သင်ၶူမ်း မၢႆမီႈပရၵၼ်သင်ၶူမ်းတႄႉ ဢမ်ႇပႆႇလႅၵ်ႈလၢႆႈလႄႈ တေလႆႈတႃႇ 45 ဝၼ်းမိူၼ်ၵဝ်ႇၵူၺ်းၼႆၶႃႈၼေႃႈ။ ပေႃးဢဝ်မၢႆမီႈပရၵၼ်သင်ၶူမ်းဝႃႈတႄႉၵေႃႈ တေလႆႈတႃႇ 45 ဝၼ်းမိူၼ်ၵဝ်ႇၵူၺ်းၼႆၶႃႈ။ သီႇ ယွၼ်းလိုဝ်ႈတႃႇၵႂႃႇႁဵတ်းမၼ် ၸွမ်းၼင်ႇမေႃယႃသင်ႇၼႆၵေႃႈ လိုဝ်ႈသေတႃႉ လႆႈႁပ်ႉၵႃႈႁႅင်းယူႇၼႆၶႃႈ။ သင်ၸိူဝ်ႉဝႃႈ လူဝ်ႇၵႂႃႇႁဵတ်းမၼ်ႁႃႉသင်ႁႃႉၼႆ ၸိူဝ်းၼႆႉၵေႃႈ ယင်းမီးၼႂ်းပိူင်ၼႆႉယူႇၼႆၶႃႈၼေႃႈ၊ လႆႈၵႃႈႁႅင်းယူႇၼႆၶႃႈၼေႃႈ။ မၢင်ၸိူဝ်းတေၵႂႃႇၺႃး ပေႃႈလဵင်ႉၼၢႆးၸၢင်ႈ ပေႃးလိုမ်းလႆႈသင်လႆႈၼႆ ပေႃးမႃးလူတူၺ်းတီႈၼႆႈၼႆ ႁူႉၶႃႈၼေႃႈ ပီႈၼွင်ႉၶႃႈ။ ဢေႃႈၶႃႈ ႁဝ်းၶႃႈ ပႂ်ႉလဵပ်ႈႁဵၼ်းထႅင်ႈတွၼ်ႈၼႃႈၶႃႈၼေႃႈ။ ပွင်ႇယၢဝ်းၼႃႇၼႆၵေႃႈ ပီႈၼွင်ႉၶႃႈ ပၼ်ၶၢဝ်းယၢမ်းလႆႈၶႃႈ။ ဢေႃႈၶႃႈ ပႂ်ႉလူထႅင်ႈတွၼ်ႈၼႃႈၶႃႈ၊ မၼ်းမီးၼမ်ၼႃႇၶႃႈၼႃႇ ၼႂ်းပပ်ႉၼႆႉၶႃႈၼႃႇ။ မႂ်ႇသုင်ၶႃႈ။